ဝႃႈပျႃး ပီႈၼွင်ႉတႆးဢိူၺ်း။ ယိုဝ်းသိုၵ်းမၢၼ်ႈၵေႃႈဢမ်ႇလႆႈ ယိုဝ်းၶိူင်ႈမိၼ်မၢၼ်ႈၵေႃႈဢမ်ႇလႆႈ။ ၼမ်ႉမၼ်းၶႆ ၼမ်ႉမၼ်းၶႆ ယိုဝ်းၶိူင်ႈမိၼ်ၼႆႉ မၼ်းတူၵ်းၶွၵ်ႈၵႂႃႇၼႆၼေႃႈ မၼ်းၼႆႉ။ ၽႂ်လုၵ်ႈၽႂ်လၢၼ်မႂ်းၵေႃႈ ပႆႇၸႂ်ႈလူၺ်ႈလႃႈ။ မီးယူႇၶွၵ်ႈလႃႈသဵဝ်ႈၵူၺ်းၼႆႉ မီးယူႇၶွၵ်ႈလႃႈသဵဝ်ႈၵူၺ်းၼႆႉ။ ယိုဝ်းၶိူင်ႈမိၼ်မၢၼ်ႈလမ်းလဵဝ်ၵူၺ်း တူၵ်းၶွၵ်ႈမီးယူႇလႃႈသဵဝ်ႈၵူၺ်းၼႆႉ။ ယႃႇဝႃႈလႆႈယိုဝ်းၵူၼ်းလႃႈ ယိုဝ်းၶိူင်ႈမိၼ်ၵူၺ်း ပေႃးတူၵ်းၶွၵ်ႈ။ ၼမ်ႉမၼ်းပျႃး ၼမ်ႉမၼ်းပျႃး။ ၼၼ်ႉတၢႆၺႃးၸေးလႄႈ။ ဝႆႉၽီမၼ်းဢဝ် ပီႈၼွင်ႉတႆးဢိူၺ်း။ ပေႃးႁဝ်းလိူၵ်ႈၶုၼ်ၽိတ်းၵေႃႈ ဝိၼႃးထီးလဵဝ်ၵေႃႈ ဝႆႉၽီမၼ်းဢဝ် မၼ်းမိူၼ်ၼႆလႄႈ။ ၼမ်ႉမၼ်းပျႃး။ ပိူၼ်ႈႁဵတ်းသိုၵ်းၵေႃႈ ႁဝ်းႁဵတ်းသိုၵ်း၊ ပိူၼ်ႈယိုဝ်းၶဵင်ၵေႃႈ ႁဝ်းယိုဝ်းၶဵင်ၼၼ်ႉလႄႈ၊ ယိုဝ်းသိုၵ်းၶဵင်ဢႃႈ ယႃႇပေလၢတ်ႈဢဝ်ဢႃႈ၊ ယိုဝ်းၶိူင်ႈမိၼ်ဝႆႉ ပေႃးတူၵ်းၶွၵ်ႈ ပေႃးလႆႈၵၼ်တေႃးၼႆလႄႈ။ ဢႃးလေႃး ၼမ်ႉမၼ်းၶႆ ဝႃႈၶႆ၊ ၼမ်ႉမၼ်းပျႃး ဝႃႈပျႃး။ မၢင်ၵေႃႉတိုၵ်ႉဝႃႈ ယႃႇပေၶႂ်ႈၸပ်းၽၢၵ်ႇၼႆဝႃႈၼႃႇ၊ ၸပ်းၽၢၵ်ႇၼႆႁိုဝ်။ ပိူၼ်ႈၸပ်းၽၢၵ်ႇၵေႃႈ မိူၼ်ၼႆၼႃႇ၊ ယိုဝ်းၺႃးၶိူင်ႈမိၼ်ဝႆႉၵေႃႈ တူၵ်းၶွၵ်ႈ တူၵ်းၶွၵ်ႈ လႆႈၵၼ်တေႃး။ ယႃႇပေ ပီႈၼွင်ႉဢိူၺ်း၊ ပိူၼ်ႈႁဵတ်းသိုၵ်းလုၵ်ႉၽိုၼ်ႉ ႁဝ်းၵေႃႈႁဵတ်းသိုၵ်းလုၵ်ႉၽိုၼ်ႉ။ ပိူၼ်ႈတႆးၵၼ်ယိုဝ်းၵၼ်ၼႆႉ ႁမ်ႉဝႃႈ ပဵၼ်သင်ဝႃႈၼႆ တူၵ်းၶွၵ်ႈဝႃႈ ပၢႆႈၶျႃႉသုင်ထႅင်ႈၵွၼ်ႇဝႃႈ။ ၸိူင်ႉၼႆ သူတေၶိုၼ်းမိူင်းတႆး ပိူၼ်ႈတႃႇၸွၵ်းလိၼ်သႂ်ႇၶႂၢင်ႉၵၼ်လႃႈ။ ယႃႇ ၼမ်ႉမၼ်းပျႃး ဝႃႈၵၼ်ၼႃႇ၊ ၼမ်ႉမၼ်းပျႃးလႄႈဢႃႈ။ ၽၢႆႇၶဝ်ၼႆႉ ဢမ်ႇႁတ်းဢွၵ်ႇၶၢဝ်ႇၼႃႇ၊ ၵူၺ်းၵႃႈ ပီႈဢၢႆႈလူင်ၶဝ် ၸေႃႇမိၼ်းထုၼ်းၼေႃႈ ပဵၼ်ၽူႈၶၢၼ်ပၢၵ်ႇ ၶွင်ႇသီႇသိုၵ်းမၢၼ်ႈၼႆလူး။ ၽႂ်ၶႂ်ႈႁူႉငဝ်းႁၵ်ႉသၢၵ်ႈသေလီလီၵေႃႈ ထၢမ်တူၺ်းၸေႃႇမိၼ်းထုၼ်းလႃႈ။ ၸေႃႇမိၼ်းထုၼ်း ပိူၼ်ႈလၢတ်ႈယဝ်ႉဝႃႈ ၶဝ်မႃးၵၼ်တေႃးႁဝ်း သေၶႃႈ ဢုပ်ႇၵၼ်ယဝ်ႉလီငၢမ်း။ ၵူၼ်းဢၼ်ယိုဝ်းၶိူင်ႈမိၼ်ႁဝ်းၼၼ်ႉၵေႃႈ ၵႂႃႇတူၵ်း ၵႂႃႇသႂ်ႇၶွၵ်ႈသႂ်ႇထွင်ႇဝႆႉတီႈလႃႈသဵဝ်ႈပုၼ်ႉၼႃႇ၊ လုၵ်ႈၽႂ်လၢၼ်ၽႂ်ၵေႃႈ တိတ်းတေႃႇႁႃပုၼ်ႉၼႃႇဢိူၺ်း။ ၼၼ်ႉမၼ်းပျႃးဝႃႈပျႃး ၼၼ်ႉတၢႆၺႃးၸေးတႄႉႁေ ပဵၼ်တႆးတႄႉၵေႃႈ ယိုဝ်းၶိူင်ႈမိၼ်ၼၼ်ႉလႄႈ ပေႃးတႃႇလႆႈၶျႃႉသူး ဢၼ်ႁူဝ်သိပ်းႁူဝ်လၢၼ်ႉၼႃႇ သမ်ႉၵႂႃႇၶျႃႉၼႂ်းၶွၵ်ႈၼႆ ဢႃးလေႃး ၼမ်ႉမၼ်းပျႃး ၼမ်ႉမၼ်းပျႃးဝႃႈ ပျႃးယဝ်ႉဝႃႈ။ ၼၼ်ႉတၢႆၺႃးၸေး ႁဵတ်းပဵၼ်တႆးၼႆလႄႈ မၢင်ၵေႃႉတိုၵ်ႉဝႃႈ ႁဝ်းၼႆႉဢမ်ႇမီးလူး ၵႃႈၵၼ်တေႃးမၢၼ်ႈၼႆႉ မီးဢမ်ႇမီးၵေႃႈ သူတႄႉဢမ်ႇမီးလူး သူၵူၼ်းဢွၼ်ႇ သူမီးတူၵ်းၶွၵ်ႈဝႆႉ ပေႃးယိုဝ်းၺႃးၶိူင်ႈမိၼ်မၢၼ်ႈမၼ်းလႆႈ သူပႆႇယိုဝ်းလႆႈလႃႈ လဵဝ်ၼႆႉၵႂႃႇ။ ၵူၼ်းလူင်သူၵေႃႈ ၵႂႃႇတေႃး ၵႂႃႇတွင်းပၢၼ်ႇ ၸႃႉသူ တူၵ်းၼႂ်းၶွၵ်ႈ ၼမ်ႉမၼ်းပျႃး မႃးလႃႈ ပၢႆႈမႃးမိူင်းထႆးလႃႈ ပၢႆႈၵႂႃႇမိူင်းၶႄႇလႃႈ။ မႃးမိူင်းထႆးၼႆႉ မီးၵၢၼ်ၼႆႉ ၶႃႈတိတ်းတေႃႇပၼ်ၼႃႇ ၶႃႈတေႁႃၵၢၼ်ၵီႈပၼ်လႄႈ။ ယႃႇပေယူႇလၢႆလၢႆ ၵၼ်ၶတ်းၸႂ်ယိုဝ်းၶိူင်ႈမိၼ်ၼႆႉ ၵႂႃႇတူၵ်းၶွၵ်ႈ ဢၼ်ႁူဝ်သိပ်းႁူဝ်သၢဝ်းပီၼႆႉ ယႃႇပေႁဵတ်းဢဝ်။ ၵူၺ်းၵေႃႈ ႁူဝ်မႃးလႃႈ ပွႆႇပိူၼ်ႈပိုတ်ႇလၢၼ်ႇၵၼ်ၵႂႃႇ ပွႆႇပိူၼ်ႈပိုတ်ႇလၢၼ်ႇပိုတ်ႇမိူင်းၵၼ်ၵႂႃႇ။ ၽႂ်ၶႂ်ႈမႃးၵေႃႈမႃးလႃႈ မႃးမိူင်းထႆးလႃႈ မႃးဢွၼ်ၵၼ်ႁဵတ်းၵၢၼ်မိူင်းထႆးၼႆလႃႈ။ ၸႂ်ႉပေႃႈမႄႈႁဝ်းပၢႆႈထၢၼ်ႈတၢင်းဝႃႈ ႁူမ်ႈလွတ်ႈၵေႃႈ ပိုတ်ႇပၼ်သၢႆႁူသၢႆတၢင်းသူ တေႁဵတ်းသိုၵ်းဢီႈသင်ၵေႃႈယဝ်ႉ တူၺ်းႁႂ်ႈၵွၼ်ႇ တူၺ်းႁႂ်ႈၵွၼ်ႇႁဵတ်းၼႃႇ။ လဵဝ်ၼႆႉၵေႃႈ သူၵေႃႈယႃႇပေသွၼ်ဢဝ်လၢႆးယိုဝ်းၶိူင်ႈမိၼ် ၵမ်းတူၵ်းၶွၵ်ႈလၢႆလၢႆၵေႃႈ ယၢပ်ႇဢႃႈႁေး ယၢပ်ႇတႄႉႁေး။ ယၢပ်ႇဢဝ် မိူၼ်ၼၼ်ႉ ၼမ်ႉမၼ်းၵေႃႈပျႃးလီၼႃႇဝႃႈ ယိုဝ်းၶိူင်ႈမိၼ်လႆႈဝႃႈၼႆ ၵေႃႈယိုဝ်းၵူၼ်းၼႆႉ ဝႆႉၵႆၵႆဢဝ်ၵႂႃႇ ယိုဝ်းၶိူင်ႈမိၼ်ၼႆႉ တူၵ်းၶွၵ်ႈပဵၼ်လၢႆသဵဝ်ႈၵူၺ်းၼႆႉ ၵွႆဢႃႈ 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 ပီႈၼွင်ႉတႆးဢႃႈ ၼမ်ႉမၼ်းပျႃးဝႃႈပျႃး ၼမ်ႉမၼ်းပျႃးလီၼႃႇဝႃႈ ဢႃးလူဝ်း ၵၢၼ်လုၵ်ႉၽိုၼ်ႉၼႆႉၵေႃႈၼေႃႈ ၼမ်ႉမၼ်းၶႆ ၼမ်ႉမၼ်းပျႃး ၼႆၵေႃႈၶႃႈ မႂ်ႇသုင်ၶႃႈ။